ႁဝ်းၶႃႈမႃးတူၺ်း ပေႃးၵႂႃႇတူၺ်းၼိူဝ်လွႆတႆးလႅင်းၼႆၵေႃႈ လုၵ်ႈဢွၼ်ႇၽၢၼ်ပေႃႈမႄႈၼႆႉ ၼမ်တႄႉတႄႉၶႃႈ။ ပေႃႈမႄႈမၼ်းတၢႆၵႂႃႇ ၼႂ်းပၢင်သိုၵ်းပၢင်သိူဝ်ၼႆႉ ပိူၼ်ႈၵဵပ်းလဵင်ႉၵဵပ်းလူဝႆႉ ဢဝ်ၶိုၼ်ႈႁူင်းႁဵၼ်းၸၼ်ႉ ဢဝ်ၶိုၼ်ႈႁူင်းႁဵၼ်းသွၼ်လိၵ်ႈသွၼ်လၢႆးၼႆႉ ၵေႃႈမီးဝႆႉတင်းၼမ်။ ၵမ်းၼႆႉ ပေႃးၵႂႃႇတူၺ်းၼႂ်းဝၢၼ်ႈႁႆးၼႆၵေႃႈ လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ ဢၼ်ပေႃႈမႄႈမၼ်း ဢၼ်ပေႃႈမၼ်းၵႂႃႇတၢႆဝႆႉ ၼႂ်းပၢင်တိုၵ်းပၢင်သိုၵ်းပၢင်သိူဝ်ၼႆႉၵေႃႈ မီးထႅင်ႈတင်းၼမ်ၶႃႈ။ ၵမ်းၼႆႉ ဢၼ်ၶဝ်ၺွပ်းဢဝ်ၵႂႃႇ ၸွမ်းဝၢၼ်ႈၸွမ်းသူၼ်ၸိူဝ်းၼႆႉ မၢင်မူႇမၢင်ၸုမ်း မႃးၺွပ်းၵႂႃႇ ဢဝ်ၵႂႃႇႁဵတ်းသိုၵ်း ႁဵတ်းသိုၵ်းလုၵ်ႈဢွၼ်ႇၸိူဝ်းၼႆႉၼႆႉၵေႃႈ မီးထႅင်ႈတင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶႃႈမႃးတူၺ်းၸိူဝ်းၼႆႉၼႆႉ ႁဵတ်းသင်လႄႈ ၵူၼ်းမိူင်းတႆးႁဝ်းၼႆႉ ႁဝ်းႁူႉယူႇဝႃႈ ႁဝ်းႁၵ်ႉပေႃႈမႄႈႁဝ်း ႁဝ်းႁူႉယူႇဝႃႈ ႁၵ်ႉၸိူဝ်ႉၶိူဝ်းႁဝ်း ႁဝ်းႁူႉယူႇဝႃႈ ႁၵ်ႉဝၢၼ်ႈမိူင်းႁဝ်းၼႆႉ ႁဵတ်းသင်လႄႈ ႁဝ်းတူၺ်းၵၢၼ်မိူင်းဝၼ်းမိူဝ်ႈၼႆႉၼႆႉ ဢမ်ႇပႆႇႁၼ်တၢင်းဢွၵ်ႇမၼ်းသေဢိတ်းဢႃႈ၊ ဢမ်ႇပႆႇႁၼ်တၢင်းဢွၵ်ႇမၼ်း ဢမ်ႇပႆႇႁၼ်တၢင်းဢွၵ်ႇမၼ်းသေဢိတ်းၼႆႉ။ တၢင်းဢွၵ်ႇမၼ်း သမ်ႉမီးတီႈလႂ်လႃႇၼႆ မၼ်းယူႇတီႈၵူၼ်းမိူင်းႁဝ်းၶႃႈ။ ၵၢၼ်ၸွႆႈလိူဝ်ၸိူဝ်ႉၸၢတ်ႈၼၼ်ႉ မၼ်းယူႇတီႈၵူၼ်းမိူင်းၶႃႈ။ ႁႂ်ႈပေႃးၵႅၼ်ႇၶႅင်ႁႅင်းယႂ်ႇၼၼ်ႉ မၼ်း ပေႃးၵူၼ်းမိူင်းတႆးႁဝ်းၶႃႈ ဝူၼ်ႉၸွႆႈႁဵတ်းသၢင်ႈၵၼ်ၼႆႉ ၶႃႈယုမ်ႇယမ်ဝႃႈ ဢၼ်လႆႈၽၢတ်ႇပေႃႈၽၢတ်ႇမႄႈၸိူဝ်းၼၼ်ႉၵေႃႈ မၼ်းတေဢေႇလူင်းၵမ်းလွႆးလွႆးဢႃႈ။ ၵမ်းၼႆႉ ဢၼ်လႆႈၵႂႃႇႁဵတ်းသိုၵ်းႁဵတ်းသိူဝ်သေ ယူႇၼႂ်းသိုၵ်း ပဵၼ်တေႃႇၸူဝ်ႈတေႃႇၸၢတ်ႈၸိူဝ်းၼၼ်ႉၵေႃႈ မၼ်းၵေႃႈတေလႆႈႁၢႆလၢႆၵႂႃႇၼႆႉ။ ၵူၼ်းၵူႈၵေႃႉၼႆႉ ႁႂ်ႈမီးသုၼ်ႇလႆႈသုၼ်ႇပဵၼ်ၼႆႉ ၵူၼ်းမိူင်းတႆးလူဝ်ႇလႆႈလုၵ်ႉၽိုၼ်ႉၵူၺ်းဢႃႈ။ ပေႃးၵူၼ်းမိူင်းတႆးဢမ်ႇလုၵ်ႉၽိုၼ်ႉပႅတ်ႈ ၸဝ်ႈဢႃႇၼႃႇဢမ်းၼၢတ်ႈ ၽူႈမိူၵ်ႈမႆႈၸိူဝ်းၼႆႉ ဢမ်ႇဝႃႈၸုမ်းလႂ်ၵေႃႈယဝ်ႉ ပေႃးဝႃႈမၼ်းပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ႁဝ်းဢမ်ႇႁတ်းလုၵ်ႉၶိုၼ်ႈမႃးသူႈမၼ်းၼႆ ဝၼ်းၼိုင်ႈတိုၼ်းပႃးလုၵ်ႈႁဝ်းၵႂႃႇၼႆၼၼ်ႉ ဝၼ်းၼိုင်ႈတိုၼ်းပႃးၵူၼ်းၼႂ်းႁိူၼ်းႁဝ်းၵႂႃႇၼႆ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈလဵပ်ႈႁဵၼ်းထတ်းသၢင်တႄႉတႄႉၶႃႈ။ ၵဵပ်းသိုၵ်းၵႂႃႇၼၼ်ႉ ဢမ်ႇၸႂ်ႈၵဵပ်းတႃႇၵႂႃႇတိုၵ်းၽူႈၶဵၼ်ၶဝ်လူး။ ၵဵပ်းသိုၵ်းၵႂႃႇၶိုၼ်းတိုၵ်းၸိူဝ်ႉၶိူဝ်းႁဝ်း၊ ဢၼ်ၵူၼ်းပၢႆႈၵေႃႈပဵၼ်ႁဝ်း၊ ဢၼ်သိုၵ်းႁဝ်းၵႂႃႇတၢႆၵေႃႈပဵၼ်ၶိူဝ်းႁဝ်း၊ ပဵၼ်ၵူၼ်းမိူင်းႁဝ်း၊ ပဵၼ်ၸိူဝ်ႉၸၢတ်ႈႁဝ်းၼႆ။ ဢၼ်ၼၼ်ႉ မၼ်းလီၸဵပ်းၸႂ်လိူဝ်ၽူႈၶဵၼ်ႁဝ်းႁဵတ်းၼိူဝ်ႁဝ်းတႄႉတႄႉဢႃႈ။ ၽူႈၶဵၼ်ႁဝ်းႁဵတ်းၼိူဝ်ႁဝ်းၼႆႉ ႁဝ်းယင်းၸၢင်ႈတွပ်ႇတႅၼ်းမၼ်းၼႃႇ၊ ယွၼ်ႉပိူဝ်ႈမၼ်းပဵၼ်ၽူႈၶဵၼ်ႁဝ်း၊ မၼ်းတေၶဝ်ႈမႃးၼႂ်းဝၢၼ်ႈၼႂ်းၼႃး ႁဝ်းယင်းၸၢင်ႈပွင်ၶၢဝ်ႇပွင်ငၢဝ်းပၼ်ၵၼ်။ ႁဝ်းယင်းမီးၶိင်းၵၢင်ႉၶိင်းၶႄႇ၊ ႁဝ်းယင်းမီးၸဝ်ႈဝၼ်းတႃႇတေလၢတ်ႈပၼ်ၵၼ်ၼႆ။ ၵမ်းၼႆႉသမ်ႉ ပဵၼ်ၼႂ်းၼိူဝ်ႉလိူတ်ႈႁဝ်းၶိုၼ်းၼႃႇ၊ ပဵၼ်ၸိူဝ်ႉၶိူဝ်းၶိုၼ်း ၶိုၼ်းမႃးႁၵ်းလင်ၵၼ်ၶိုၼ်းၸိူင်ႉၼႆ ၼင်ႇၶႅၼ်းလႆႈမႆႈၸႂ်တႄႉတႄႉၶႃႈ၊ ၼင်ႇၶႅၼ်းလႆႈမႆႈၸႂ်တႄႉတႄႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိင်ဢဝ်ၼႂ်းဝၼ်းမိူဝ်ႈၼႆႉသေလႄႈ ၶႂ်ႈယွၼ်းၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ၊ ဢမ်ႇဝႃႈဝၢၼ်ႈၼွၵ်ႈၼႂ်းဝဵင်းၶႃႈ။ ဝၼ်းမိူဝ်ႈလဵဝ်ၼႆႉ ၵူၼ်းၼႂ်းဝဵင်းၵေႃႈယဝ်ႉ ၵူၼ်းဝၢၼ်ႈၼွၵ်ႈၵေႃႈယဝ်ႉ မၼ်းလူဝ်ႇဝူၼ်ႉသွၼ်ႇတႃႇၵၢၼ်မိူင်းၼမ်ၼမ်၊ ဝူၼ်ႉသွၼ်ႇတႃႇၵၢၼ်ၸိူဝ်ႉၸၢတ်ႈႁဝ်းၼမ်ၼမ်။ ပေႃးဝႃႈယူႇၼႂ်းဝဵင်းသေၵေႃႈ ဢဝ်တူဝ်လွတ်ႈၵႂႃႇဝၼ်းဝၼ်းၼႆၵေႃႈ ဢမ်ႇႁၢင်ႈႁႅၼ်းသင်ၼႆ ဝၼ်းမိူဝ်းၼႃႈမႃး ၼႂ်းဝဵင်းၵေႃႈ တိုၼ်းတေဢမ်ႇလွတ်ႈပၢင်တိုၵ်း၊ ဝၼ်းမိူဝ်းၼႃႈမႃး ၼႂ်းဝဵင်းၵေႃႈ တိုၼ်းတေဢမ်ႇလွတ်ႈၵႂႃႇႁဵတ်းသိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈမၼ်းပႆႇမႃးၽေးပႆႇထိုင်ႁဝ်းမႃးၼၼ်ႉၼႆႉ ႁႂ်ႈဢွၼ်ၵၼ်သၢင်ႈဢဵၼ်ႁႅင်းၸိူဝ်ႉၸၢတ်ႈႁဝ်းၶႃႈ ႁႂ်ႈၵႅၼ်ႇၶႅင်ဝႆႉ တႃႇတေၵႅတ်ႇၶႄပၼ်ႁႃၼၼ်ႉလႆႈၼႆၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼၼ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼၼ်ၼႆႉ ၸိူဝ်ႉၸၢတ်ႈႁဝ်းၶႃႈၼႆႉ မၼ်းတူၵ်းတၢင်းယၢပ်ႇတႄႉတႄႉၶႃႈ မိူဝ်ႈလဵဝ်။ ဢမ်ႇဝႃႈဝၢၼ်ႈၼွၵ်ႈၼႂ်းဝဵင်းၶႃႈ၊ ၼႂ်းဝဵင်းတႄႉဝႃႈ တေၶႅၼ်းဢိတ်းဢွၼ်ႇၶႃႈၼေႃႈ၊ ပေႃးဝႃႈၼႂ်းဝဵင်းတႄႉ တေၶႅၼ်းဢိတ်းဢွၼ်ႇ။ ၼႂ်းဝၢၼ်ႈၼွၵ်ႈၵေႃႈလႆႈ မၼ်းၼႃႇႁႅင်းၼႃႇယဝ်ႉ။ သိုၵ်းႁဝ်းၼင်ႇ သိုၵ်းၶိူဝ်းႁဝ်းၼင်ႇၵၼ်ၼႆႉ ဢၼ်ႁဝ်းလႆႈမႆႈၸႂ်ၼၼ်ႉၼႆႉ၊ ၸိူဝ်ႉၸၢတ်ႈႁဝ်းၼင်ႇၵၼ်ၼႆႉ ဢၼ်ႁဝ်းလႆႈမႆႈၸႂ်ၼၼ်ႉၼႆႉ။ ပေႃးဢၼ်ၽူႈၶဵၼ်ႁဝ်းၼႆႉ မၢၼ်ႈလႆႈမႃးဢုပ်ႉပိူင်ႇႁဝ်း 70 ပီၵေႃႈ မၼ်းဢမ်ႇႁၼ်တၢင်းၼွၵ်ႈတၢင်းၼႂ်းႁဝ်းလႆႈတႄႉတႄႉ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မၼ်းပဵၼ်ၸိူဝ်ႉၶိူဝ်းတႆးၼင်ႇၵၼ်ၼႆႉ ဢၼ်ၼၼ်ႉလႆႈမႆႈၸႂ်ႁႅင်းၼႃႇ၊ လႆႈမႆႈၸႂ်ႁႅင်းၼႃႇ။ ပေႃးဝႃႈၵူၼ်းမိူင်းတႆးႁဝ်းၶႃႈ ဢမ်ႇႁတ်းလုၵ်ႉၶိုၼ်ႈမႃးလၢတ်ႈလွင်ႈတႄႉမၼ်း၊ ဢမ်ႇႁတ်းလုၵ်ႉၶိုၼ်ႈမႃးထတ်းသၢင်တူၺ်းၼႆ ဝၼ်းမိူဝ်းၼႃႈၼႆႉႁိုဝ်ၵေႃႈ ၶႃႈယုမ်ႇယမ်ဝႃႈ တိုၼ်းပႃး ၵူၼ်းၼႂ်းႁိူၼ်းသူၸဝ်ႈ ဢမ်ႇႁၢင်ႉၼႆ။ ဢၼ်ၼႆႉၶႃႈ ယွၼ်းလႆႈၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢိင်ဢဝ်ၼႂ်းဝၼ်းမႄႈ မိူင်းထႆးၼႆႉၶႃႈၼေႃႈ၊ ဝၼ်းမႄႈ ဝၼ်းၼၢင်းႁေႃၶမ်းၶွင်မိူင်းထႆးၼႆႉၼႆႉ ၶႃႈယွၼ်းတိုၵ်းသူၼ်းပူၵ်းတိုၼ်ႇပၼ်ၵူၼ်းမိူင်းတႆးႁဝ်းၶႃႈ။ ပေႃးဝႃႈႁဝ်းၶႃႈဢမ်ႇႁၢင်ႈႁႅၼ်းသင်ဝႆႉၼႆ မၼ်းတေပဵၼ်ၵူၼ်းဢၼ် ၵူၼ်းမိူင်းတႆးႁဝ်းၶႃႈ တေပဵၼ်ၵူၼ်းၵေႃႉပႂ်ႉၶၢမ်ႇတၢမ်ႇမၼ်းၵူၺ်းၼႆ။ ပိူၼ်ႈလႆႈ ပိူၼ်ႈႁဵတ်းၵႂႃႇၵေႃႈ ပိူၼ်ႈပူၼ်ႉဢဝ်ဢႃႈ၊ တူဝ်ပိူၼ်ႈလႆႈ ၵူၼ်းလူင်ပိူၼ်ႈလႆႈ။ ၵူၺ်းၵႃႈဝႃႈ ၵူၼ်းမိူင်းၶႃႈၼႆႉ မၼ်းပူၼ်ႉလႆႈ၊ ၵူၼ်းမိူင်းၶႃႈၼႆႉ မၼ်းပူၼ်ႉလႆႈ၊ မၼ်းတေလႆႈထူပ်းၶူပ်ႉၺႃးထႅင်ႈ တင်းၼမ်တင်းလၢႆၼႆႉ။ ပေႃးဝႃႈ ၵူၼ်းမိူင်းႁဝ်းပွင်ႇၸႂ်တႄႉတႄႉယဝ်ႉၼႆ ပၼ်ႁႃၼႆႉ ၵဝ်တေဢမ်ႇၼိုင် ၵဝ်တေဢမ်ႇပႂ်ႉတူၺ်းလၢႆယဝ်ႉၼႆ ၵဝ်တေႁႃလွၵ်းႁႃလၢႆး ၵူႈပၢႆးၵူႈဢၼ်သေ ႁႂ်ႈပေႃးပဵၼ်သုၼ်ႇၼိုင်ႈ ၶွင်ၸိူဝ်ႉၸၢတ်ႈႁဝ်းၼၼ်ႉၼႆ ႁႂ်ႈတႆးႁဝ်းမီးၼမ်ႉၸႂ်ၵႅၼ်ႇၶႅင်ၸိူင်ႉၼႆသေ လႆႈလုၵ်ႉၶိုၼ်ႈမႃးၶႃႈ။ ႁဝ်းၶႃႈမႃးတူၺ်းၼႆႉ မႃးတူၺ်းၸၢဝ်းၶိူဝ်းပိူၼ်ႈၼႆႉ ၸၢဝ်းၶိူဝ်းၼႆႉ ႁဝ်းဢမ်ႇၸႂ်ႈဝႃႈထၢင်ႇလဵၵ်ႉၸၢဝ်းၶိူဝ်းၵၼ် ၸႂ်ႈဝႃႈၸႅၵ်ႇၽႄၸၢဝ်းၶိူဝ်းၵၼ်။ ႁဝ်းမႃးတူၺ်းၸၢဝ်းၶိူဝ်းပိူၼ်ႈၼႆႉ ဢေႇလိူဝ်ႁဝ်းတႄႉတႄႉ ဢေႇလိူဝ်ၸိူဝ်ႉၶိူဝ်းတႆးတႄႉတႄႉ ႁဵတ်းသင်လႄႈ ပိူၼ်ႈပေႉၵိၼ်တႆးလႆႈၵူႈၶိူဝ်းၶိူဝ်းၼႆၼႆႉ ဢၼ်ၼႆႉတႆးပႆႇမေႃႁူႉၼိူဝ်ႉႁူႉၼင်ၼႆ ဢၼ်ၼႆႉတႆးႁဝ်းၶႃႈ လီလႆႈဝူၼ်ႉတႄႉတႄႉ။ မႃးတူၺ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ ဢၼ်ပိူၼ်ႈမီးသိုၵ်းမီးသိူဝ်ယူႇၼႆႉ ဢမ်ႇမီးၽႂ်မႃးပေႉၵိၼ်ၼႂ်းၶိူဝ်းၶဝ် ၶဝ်ၵႅတ်ႇၶႄၶိုၼ်းၸိူဝ်ႉၶိူဝ်းၶဝ်လႆႈ။ ၵူၺ်းၵႃႈဝႃႈ ၸိူဝ်ႉၶိူဝ်းတႆးၼႆႉ ႁဝ်းၼင်ႇၵၼ်ၵႅတ်ႇၶႄၵၼ်ဢမ်ႇလႆႈသေဢမ်ႇၵႃး ပၢႆၵႂႃႇဢဝ်ပိူၼ်ႈမႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ႁဝ်းထႅင်ႈႁေၵေႃႈ ၵမ်းၼႆႉႁဝ်းသမ်ႉတေဝႃႈ ႁဵတ်းတႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၼႆ တင်းတင်းတီႈႁဝ်းပေႃးႁူႉယဝ်ႉ ႁဝ်းၼႆႉယဵပ်ႇဝႆႉပႅၼ်ႇပေႉမၼ်းၵူၺ်း ပေႃးတေၶိတ်းတူၵ်း ပေႃးတေၶိတ်းတၢင်းတူၵ်းတူၵ်းႁိူၼ်းယူႇယဝ်ႉၼႆ။ ငရၢႆးမိူင်းၵူၼ်း ဢမ်ႇၸႂ်ႈငရၢႆးၸၢတ်ႈၼႃႈပုၼ်ႉ ပဵၼ်ၸၢတ်ႈၼႆႉၵမ်းလဵဝ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈၸိူဝ်းၼႆႉ ၶႃႈၶႂ်ႈၵူၼ်းမိူင်းတႆးပွင်ႇၸႂ်ဝႃႈ ၵၢၼ်ႁဵတ်းၵုသူဝ်ႇတၢင်းလီၼၼ်ႉ လီႁဵတ်းၼမ်ၼမ် လီႁဵတ်းၼမ်ၼမ်။ ၵူၺ်းၵႃႈဝႃႈ ႁဝ်းလူဝ်ႇႁူႉလွၵ်းလၢႆးတႃႇတေႁဵတ်းမၼ်း။ ႁဵတ်းၵႂႃႇယဝ်ႉ ႁႂ်ႈမၼ်းပဵၼ်ၽွၼ်းလီတႃႇၵူၼ်းတင်းၼမ်၊ ႁဵတ်းၵႂႃႇယဝ်ႉ ႁႂ်ႈမၼ်းပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း။ ဢၼ်ၼႆႉ ၶႃႈၶႂ်ႈတိုၵ်းသူၼ်းမၼ်း ၵူၼ်းမိူင်းတႆးယႂ်ႇၼမ်ဢႃႈ။ ဢၼ်ၶႃႈယုမ်ႇယမ်ဝႃႈ ၵူၼ်းမိူင်းတႆးၶႃႈၼႆႉ ႁူဝ်ပၢၵ်ႇၼႆႉ 80 ဢႃႈ တိုၵ်ႉဝူၼ်ႉယူႇဝႃႈ ၼိၵ်ႈပၢၼ်ႇၼႆႉ မၼ်းယူႇၼိူဝ်ၵၢင်ႁၢဝ်၊ ၼိၵ်ႈပၢၼ်ႇၼႆႉ မၼ်းတေဝႃႈ မၼ်းပဵၼ်မိူင်းၸဵပ်း ဢမ်ႇထဝ်ႈဢမ်ႇတၢႆ။ ၵမ်ႈၼမ်ဢႃႈ ၵူၼ်းမိူင်းတႆးၶႃႈ ႁူဝ်ပၢၵ်ႇၼႆႉ 80 တေဝူၼ်ႉၸိူင်ႉၼႆဝႆႉလႃႈ။ ပေႃးႁဝ်းၶႃႈမႃးဝူၼ်ႉတူၺ်းၼႆ ၶႃႈတေယုၵ်ႉၼႂ်းတူဝ်တႅၵ်ႈမိူင်းၼိုင်ႈ မိူင်းၼိုင်ႈ ဢိတ်ႇသရေးလႄႈ ပႃႇလႅတ်ႉသတၢႆးၼႆႉ ပႃႇလႅတ်ႉသတၢႆးၼႆႉ ၶဝ်ၼႆႉၶႂ်ႈၵႂႃႇမိူင်းၽီၼမ်ၼႃႇ၊ ၶဝ်ၼႆႉၶႂ်ႈၵႂႃႇၼိၵ်ႈပၢၼ်ႇ၊ ၶဝ်ၼႆႉၶႂ်ႈၵႂႃႇမိူင်းတီႈဢမ်ႇၸဵပ်း ဢမ်ႇထဝ်ႈ ဢမ်ႇပူၺ်ႇ ဢမ်ႇတၢႆၼၼ်ႉၼႃႇ၊ ဢမ်ႇလူႉဢမ်ႇတၢႆ၊ ၶဝ်ၶႂ်ႈၵႂႃႇတီႈၼၼ်ႈၼႃႇ။ ပႃႇလႅတ်ႉသတၢႆး ၶဝ်ပဵၼ်ၸဝ်ႈၶွင်ၸိုင်ႈမိူင်းဢႃႈ ပႃႇလႅတ်ႉသတၢႆးၼႆႉ။ ၶၢဝ်းယၢမ်းတၼ်းတၼ်း ၶၢဝ်းယၢမ်းႁဵတ်းၵၢၼ် ၶၢဝ်းယၢမ်းႁႃငိုၼ်းၶဝ် ၶဝ်ပွႆႇဝႆႉ ၶဝ်ပႅတ်ႈဝႆႉ ၵႂႃႇယူႇတီႈၵျွင်းၶဝ်တိၵ်းတိၵ်း။ ပႃႇလႅတ်ႉသတၢႆးၼႆႉ ၶႃႈဢမ်ႇဝႃႈၼႂ်းမိူင်းတႆး ၶႃႈယုၵ်ႉတူဝ်တႅၵ်ႈမၼ်းတီႈမိူင်းပႃႇလႅတ်ႉသတၢႆး။ ပေႃးၶဝ်ၵႂႃႇဝႆႈၽြႃးၶွင်ၶဝ် ၽြႃးၶွင်ၶဝ်ၵေႃႈ ၶဝ်ဝႆႈ ဝႆႈ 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 သုမ်းၶၢဝ်းယၢမ်းၵေႃႈ ပဵၼ်ဝၼ်းသွင်ဝၼ်း ၶၢဝ်းယၢမ်းပဵၼ်ဝၼ်းသွင်ဝၼ်းၼႆႉ။ ၵမ်းၼႆႉ ဢိတ်ႇသရေးၼႆႉ ၼႂ်း 2 ဝၼ်းၼႆႉ မၼ်းၼမ်တေၵႂႃႇႁဵတ်းဢီႈသင်ၼႆ ဢိတ်ႇသရေးၼႆႉ 1 ဝၼ်းၵေႃႈ တေလႆႈငိုၼ်းမႃးၵႃႈႁိုဝ် တႃႇၵမ်ႉထႅမ်ၼမ်ႉၵတ်ႉ ၵူၼ်းၼုမ်ႇၶဝ်။ ဢိတ်ႇသရေး ဝူၼ်ႉၸိူင်ႉၼႆၵမ်းၼႆႉ တႃႇ 1 လိူၼ်ၼႆႉ ၵဝ်တေႁႃၵူၼ်းၵႄႇၵူၼ်းၶႅၼ်ႇမႃး လၢႆလၢႆၵေႃႉ။ တႃႇ 1 ပီၼႆႉ ၵဝ်တေႁႃပၢႆးမၢၵ်ႈမီး တႃႇတေမႃးပူၵ်းပွင် ပၢႆးပိင်ႇၺႃႇမွၵ်ႈၵႃႈႁိုဝ် တႃႇတေမႃးပူၵ်းပွင် ၼမ်ႉၵတ်ႉၵူၼ်းၵဝ်မွၵ်ႈၵႃႈႁိုဝ်။ 2 ပီ 3 ပီမႃးၼႆႉ ၵဝ်တေလႆႈၶိူင်ႈလၢၵ်ႈၼၢၵ်ႈ ဢၼ်ၵႄႇဢၼ်ၶႅၼ်ႇ ၸိူင်ႉဢၼ်ပိူၼ်ႈပႆႇႁဵတ်းလႆႈ ႁႂ်ႈၵဝ်ပေႃးလႆႈႁဵတ်းလႆႈၼၼ်ႉ ၵဝ်တေႁဵတ်းႁိုဝ်ၼႆ ဢိတ်ႇသရေးၼႆႉ သမ်ႉဝူၼ်ႉဢဝ်တိၵ်းတိၵ်း တႃႇတေလႆႈလီၼႂ်းၸၢတ်ႈၼႆႉ။ ၵမ်းၼႆႉ ပႃႇလႅတ်ႉသတၢႆး ပဵၼ်ၸဝ်ႈၶွင်ၸိုင်ႈမိူင်း ပဵၼ်ထမ်ႇမတႃႇ ပဵၼ်